မႂ်ႇသုင်ပီႈၼွင်ႉႁဝ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉႁဝ်းမႃးလဵပ်ႈႁဵၼ်းၽၢႆႇလူတ်ႉၽၢႆႇၵႃးၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းတေဢွၵ်ႇၶၢဝ်းတၢင်း ႁဝ်းတေလႆႈတူၺ်းလူတ်ႉႁဝ်းၸိူင်ႉႁိုဝ် ႁဝ်းတေလႆႈၶျႅၵ်ႉလူတ်ႉႁဝ်းၸိူင်ႉႁိုဝ်ၼႆၼၼ်ႉ ၶလိပ်ႉဝီႇတီႇဢူဝ်ႇၶွင်ၶႃႈၼႆႉ မီးၵႂၢမ်းတွပ်ႇပၼ်ၶႃႈ ဝႃႈလုၼ်ႈလႂ် ဢမ်ႇဝႃႈသႅၼ်းလႂ် 370,000 လႄႈ ၵူႈသႅၼ်းၼႆႉၶႃႈၼေႃႈ။ ဢေႃႈၶႃႈ ၵွၼ်ႇတေၶဝ်ႈၵႂႃႇတူၺ်းဝီႇတီႇဢူဝ်ႇၶွင်ၶႃႈၼႆႉၶႃႈ ယွၼ်းႁႂ်ႈၵူတ်းလၢႆႉ ၵူတ်းသျႄး ယဝ်ႉၵူတ်းၾေႃႇလူဝ်ႇပၼ်သေၵမ်းၶႃႈ ႁႂ်ႈၶႃႈမီးႁႅင်းၸႂ် တေႁဵတ်းၶလိပ်ႉဝီႇတီႇဢူဝ်ႇမႃးပၼ်ပီႈၼွင်ႉၶဝ် လႆႈႁူႉလႆႈႁၼ်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ၼႆႉပဵၼ်လူတ်ႉ တူဝ်ႇယူဝ်ႇတႃႇ ၼႆႉၶႃႈၼေႃႈ။ ႁဝ်းမႃးတူၺ်းၵႂႃႇ တေလႆႈၶျႅၵ်ႉၸိူင်ႉႁိုဝ်ၼႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းတေလႆႈတူၺ်းၵေႃႈ တူၺ်းၼမ်ႉမၼ်းၼႆႉၶႃႈၼေႃႈ။ ၼမ်ႉလိပ်းမၼ်းၼႆႉ မၼ်းတေလႆႈတူၺ်းၸိူင်ႉႁိုဝ် မၼ်းတေလႆႈၶျႅၵ်ႉၸိူင်ႉႁိုဝ်ၼႆႉၶႃႈၼေႃႈ။ ၼႆႉၶႃႈ မၼ်းတေၶဵၼ် မၼ်းတေတႅမ်ႈဝႆႉ မွၵ်ႇဝႆႉၶႃႈၼႆႉၶႃႈ။ တူဝ် L ၵပ်းတူဝ် F ၼႆႉၶႃႈၼႃႇ။ ဢၼ်ၼႆႉ တၢင်းဝၢင်းၶႂ်ႈယွမ်းၼႆႉၶႃႈၼႆႉၼႃႇ။ တီႈတႄႉမၼ်း ႁႂ်ႈမၼ်းယူႇ ႁႂ်ႈမၼ်းတဵမ်ၼႆႉ မၼ်းတွင်ႈယူႇၵႃႈတူဝ် F ၼႆႉၶႃႈ။ F ၼႆႉ မၢႆၶႂၢမ်းဝႃႈ မၼ်းတဵမ်ၶႃႈၼေႃႈ။ L ၼႆႉ မၢႆၶႂၢမ်းဝႃႈ လူဝ်ႇ ပႄႇဝႃႈ မၼ်းတမ်ႇၶႃႈၼေႃႈ။ ၶႂ်ႈဝႃႈမၼ်းတမ်ႇ ၶႂ်ႈဝႃႈမၼ်းတႅမ်ႇၼၼ်ႉၶႃႈၼႆႉ။ သင်ဝႃႈၶႃႈလၢတ်ႈၵႂႃႇ မၼ်းပႃးၵႂၢမ်းထႆးၼေႃႈ ၶႅၼ်းတေႃႈပွင်ႇၸႂ်ပၼ်သေၵမ်းၶႃႈ။ ပေႃးဝႃႈၶႃႈယူႇ သႅင်လူတ်ႉၽင်ႇထႆးၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ မၼ်းတေၶဵၼ်ဝႃႈ F ၼႆၶႃႈၼေႃႈ။ ႁႂ်ႈမၼ်းယူႇၵႃႈၼႆႉၶႃႈၼႃႇ။ ပေႃးဝႃႈမၼ်းယူႇၵႃႈၼႆႉ ပေႃးဝႃႈမၼ်းယွမ်းၼႆၵေႃႈ လၢၼ်ႉမၼ်း ပိူၼ်ႈၶျႅၵ်ႉပၼ်ၼႆႉ ပိူၼ်ႈတူၺ်းပၼ်ၼႆၶႃႈၼေႃႈ။ ပေႃးဝႃႈၼမ်ႉလိပ်းမၼ်းၼႆႉ ႁဝ်းတိူမ်းၵေႃႈလဵဝ် မၼ်းၵေႃႈ ပေႃးဢမ်ႇႁူႉၵေႃႈ မၼ်းတေဢမ်ႇလႆႈၼႆၶႃႈၼေႃႈ။ မၼ်းတွင်ႈလႆႈလူမ်းမၼ်းၼႆၶႃႈၼေႃႈ။ ယဝ်ႉတေႃႇမႃး ႁဝ်းၵေႃႈမႃးတူၺ်းၼႆၶႃႈ ၼမ်ႉမၼ်းပလိၵ်ႈၼႆၶႃႈၼႃႇ။ ၼမ်ႉမၼ်းပလိၵ်ႈၼႆႉၵေႃႈ လွင်ႈယႂ်ႇၶႃႈၼႃႇ။ ၼႆၶႃႈ ၼမ်ႉမၼ်းပလိၵ်ႈၼႃႇ ၸွင်ႇႁၼ်ၶႃႈၼႃႇ။ ၼႆၶႃႈ ၼႆၶႃႈ မၼ်းလႆႈၶဵၼ်ဝႃႈ မႅၵ်ႉ ၵပ်းမိၼ်း ၵပ်းမႅၵ်ႉ ၼႆၶႃႈၼႃႇ။ ႁႂ်ႈမၼ်းယူႇၵႃႈၼႆႉၶႃႈၼႃႇ ႁႂ်ႈမၼ်းယူႇၵႃႈမႅၵ်ႉ ၼႆၶႃႈၼႃႇ။ ပေႃးမၼ်းႁႅင်ႈၵိူၼ်းၼႆၵေႃႈ ၾႆးၼႆႉမၼ်းတေဢွၵ်ႇ ၾႆးမၼ်းတေၶျူဝ်းတၢင်းၼႃႈႁဝ်းၵူၼ်းၶပ်းၼႆႉ မဵဝ်းၶႃႈၼႃႇ။ တႄႉ ယႃႇပေႁႂ်ႈမၼ်းယွမ်းၶႃႈ။ မၼ်းယူႇမွၵ်ႈၼႆႉၶႃႈ ၵိုင်ႇၵၢင်ၵၢင် ပဵၼ်ၼင်ႇၶႃႈ။ ဢဝ်ၶိုၼ်ႈမႃးတူၺ်းထႅင်ႈ သၢႆပင်ၵႃႇၸူဝ်းမၼ်းၼႆႉၶႃႈၼႃႇ။ သၢႆပင်ၵႃႇၸူဝ်းၼႆႉၶႃႈ။ သၢႆပင်ၵႃႇၸူဝ်းၼႆႉ ႁဝ်းတေတူၺ်းၸိူင်ႉႁိုဝ်ၼႆ သၢႆပင်ၵႃႇၸူဝ်းၼႆႉ မၼ်းတေမီးႁွႆးတႅၵ်ႇဝႆႉဢေႃႈ။ ထႃႈဝႃႈမၼ်းတေဢမ်ႇလီ မၼ်းတေမီးႁွႆးတႅၵ်ႇ ႁွႆးၸၵ်း ႁွႆးတႅၵ်ႇလၢႆးငႃး ဢၼ်ၶဝ် ဢၼ်တႆးႁဝ်းႁွင်ႉဝႆႉၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉ ႁွႆးတႅၵ်ႇပႅပ်ႇ ၸတ်းတႅၵ်ႇၵႂႃႇတႅၵ်ႇၶိုၼ်းၼၼ်ႉၶႃႈၼႃႇ။ ပေႃးၼၼ် ထုၵ်ႇလီပဵၼ်ၵေႃႈ ႁႃပဵၼ်ၶႃႈၼေႃႈ။ ပေႃးဝႃႈၸႂ်ႉၵႂႃႇၵေႃႈ မၼ်းပဵၼ်ၽေးတႃႇလူတ်ႉႁဝ်းၼႆၶႃႈၼေႃႈ။ ယဝ်ႉၵေႃႈမႃး ၼမ်ႉမၼ်းပႃႇဝႃႇသီၼႆႉၶႃႈ ၼႆႉၶႃႈ ၼမ်ႉမၼ်းၵီႇယႃႇသီၼႆႉၶႃႈၼႃႇ။ ဢၼ်ၼႆႉမၼ်းလမ်ၼႃႇၶႃႈၼႃႇ မၼ်းထုၵ်ႇလီပဵၼ်ဢဝ်ၶႃႈၼႃႇ။ ဢၼ်ၼႆႉၼႆႉၶႃႈၼႃႇ မၼ်းလႆႈၶဵၼ်ဝႆႉၶႃႈၼႆႉ ၼႆႉ လွင်ႈႁၼ်ၶႃႈၼႆႉ ၼႆႉ မၼ်းလႆႈၶဵၼ်ဝႆႉၵၼ်ၼႆႉၶႃႈၼႃႇ။ မၼ်းၵေႃႈမိူၼ်ၼမ်ႉမၼ်းပလိၵ်ႈၼၼ်ႉၼႃႇၶႃႈ တူဝ်မႅၵ်ႉမိၼ်းၼႆႉၶႃႈၼေႃႈ။ ဢဝ်မႃးတူၺ်းဝႃႈ ပေႃးဝႃႈမၼ်းလမ်ၼႆၵေႃႈ ထုၵ်ႇလီပဵၼ်ၵေႃႈပဵၼ်ၼႆၶႃႈၼေႃႈ။ ပေႃးဝႃႈမၼ်း တူဝ်ဝႃႈမၼ်းပဵၼ်လမ်ၼႆၵေႃႈ ၸႂ်ႉၵေႃႈလႆႈၶႃႈ။ ယဝ်ႉၵေႃႈ ယႃႇပေႁႂ်ႈမၼ်းယွမ်းၶႃႈၼႃႇ။ မၼ်းပဵၼ်ၼမ်ႉမၼ်း ပဵၼ်ၵီႇယႃႇတၢႆၼႆၶႃႈ ၼမ်ႉမၼ်းသီႇၵီႇယႃႇတၢႆၼႆၶႃႈၼႃႇ ႁႂ်ႈမၼ်းၽိုတ်ႇၼႆၶႃႈၼေႃႈ။ မႃးထႅင်ႈ ပႅတ်ႉထရီႇၼႆႉၵေႃႈ မၼ်းမီးတူဝ်တူၺ်းၶႃႈၼႃႇ။ ထႃႈပဵၼ်မိူင်းႁဝ်း တေမၼ်းမီးမူတ်းၶႃႈၼႃႇ။ တႄႇမိူင်းၼႆႉ မၼ်းမီးတူဝ်တူၺ်းဢေႃႈၼႆၶႃႈ။ ထႃႈဢဝ်ၾႆးထၢတ်ႈသွင်ၶဝ်ၵေႃႈ မၼ်းတေပဵၼ်သီသွမ်ႇၶႃႈၼႃႇ။ ၵေႃႈသီသွမ်ႇ မၼ်းဝႃႈမၼ်းလီၼႆၶႃႈၼေႃႈ ၸႂ်ႉငၢၼ်းလီၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတူၺ်းၵႂႃႇ ၼမ်ႉမၼ်းၶိူင်ႈၼႆၶႃႈ။ ၼမ်ႉမၼ်းၶိူင်ႈၼႆႉၵေႃႈ လွင်ႈယႂ်ႇၶႃႈ။ ၼမ်ႉမၼ်းၶိူင်ႈၼႆႉ မီးၵႃႈလႂ် မၼ်းတေၶဵၼ်ဝႆႉဝႃႈ ဢွႆးဢိၼ်ႇၵျိၼ်ႇ ႁိုဝ် ဢိၼ်ႇၵျိၼ်ႇဢွႆးၼႆၶႃႈၼေႃႈ။ မၼ်းပဵၼ်တူဝ်ၼမ်ႉမၼ်းၶိူင်ႈၼၼ်ႉၼေႃႈၶႃႈ။ မၼ်းၵေႃႈဢမ်ႇႁူႉၼႆၶႃႈ။ ဢဝ်ဢွၵ်ႇမႃးတူၺ်း မၼ်းၶိူင်ႈၼႆႉၵေႃႈ မၼ်းတေမီးၶိတ်ႇၼႆၶႃႈ။ မၼ်းတေမီးၶိတ်ႇသွင်ၶိတ်ႇဝႆႉၶႃႈၼႃႇ။ ၼႆၶႃႈ ၼမ်ႉမၼ်းၶိူင်ႈၵေႃႈ မၼ်းတေမီးၶိတ်ႇသွင်ၶိတ်ႇၼႆၶႃႈၼႃႇ။ ႁႂ်ႈမၼ်းယူႇၶိတ်ႇၼိူဝ်ၼႆၶႃႈ ယႃႇပေႁႂ်ႈယူႇၶိတ်ႇတႂ်ႈၼႆၶႃႈ။ ပေႃးယူႇၶိတ်ႇၼိူဝ်ၼႆၵေႃႈ မၢႆၶႂၢမ်းဝႃႈ ၼမ်ႉမၼ်းၶိူင်ႈၼႆႉ မၼ်းတဵမ်မူတ်းၼႆၶႃႈၼေႃႈ။ ထၢင်ႇဝႃႈမၼ်းယွမ်း မၼ်းမီးၶိတ်ႇတႂ်ႈပုၼ်ႉၼႆဝႃႈ ထုၵ်ႇလီပဵၼ်ၵေႃႈပဵၼ်ၼႆၶႃႈၼေႃႈ။ ပေႃးဝႃႈၼမ်ႉမၼ်းၶိူင်ႈမၼ်းႁႅင်ႈယဝ်ႉၼႆၶႃႈၼေႃႈ မၼ်းပဵၼ်ၽေးတႃႇလူတ်ႉႁဝ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း မီးထႅင်ႈလူမ်းယၢင်မၼ်းၶႃႈၼေႃႈ။ ၼႆၶႃႈ လူမ်းယၢင်မၼ်း ဢၼ်ၼႆႉပဵၼ်ၶေႃႈပိူၼ်ႈသႂ်ႇမႃးၶွပ်ႇယႂ်ႇၶႃႈၼေႃႈ။ တေလႆႈတူမ်းၸိူင်ႉႁိုဝ် တေလႆႈၶျႅၵ်ႉၸိူင်ႉႁိုဝ်ၼႆ လူမ်းယၢင်မၼ်း ထႃႈပဵၼ်လူတ်ႉၵဵင်ႇဢွၼ်ႇ လူတ်ႉၵဵင်ႇဢွၼ်ႇ ပလူဝ်ႇ ပွၵ်ႉသၵ်ႉသီႇ ႁွၼ်ႇတႃႇၾိတ်ႉ မိူင်းႁဝ်းၼႆႉ တိူမ်းဝႆႉ 32 ဢဝ်လႆႈၶႃႈ 32 35 ဢဝ်လႆႈ ပေႃးဢမ်ႇတၢင်ႇၶွင်ၶႃႈၼႃႇ။ ပေႃးတၢင်ႇၶွင်ၼႆၵေႃႈ လႅဝ်းတႄႇတူဝ်ၵူၼ်းတၢင်ႇမၼ်းၵေႃႈ ၶဝ်ၵေႃႈတိူမ်းၸွမ်းၼင်ႇၵူၼ်းတၢင်ႇမၼ်းၶႃႈ။ ပေႃးဝႃႈဢမ်ႇႁူႉ တေလႆႈတိူမ်း လူမ်းလေႃႉမၼ်းၵႃႈႁိုဝ် လူမ်းယၢင်မၼ်းၵႃႈႁိုဝ်ၼႆ ငၢႆႈငၢႆႈၵေႃႈ မၼ်းတေမီးၵႆႇၽၵ်းတူၼႆႉၶႃႈၼႃႇ။ ၼႆၶႃႈ မၼ်းတေမီးပိုတ်ႇဢွၵ်ႇမႃးၽၵ်းတူၼႆႉ ယဝ်ႉၵေႃႈ မၼ်းတေမီးၵႃႈၼႆႉၶႃႈ။ ၼႆၶႃႈ လွင်ႈႁၼ်ၶႃႈၼႆႉ မၼ်းတေတႅမ်ႈဝႆႉဝႃႈ ထႃႈပဵၼ်လေႃႉယၢင် 265 65 ၶွပ်ႇ 17 ၼႆႉ တေလႆႈတိူမ်းလူမ်းမၼ်း 30 တေႃႇၼႃႈ 30 လင် 30 ၼႆၶႃႈၼေႃႈ။ ဢဝ်ပဵၼ် PSI ၼၼ်ႉၶႃႈၼႃႇ PSI ၼႆၶႃႈ ဢဝ်ပႃးၶႃႈၼႃႇ ဢဝ်ပဵၼ် PSI ၼႆၶႃႈၼႃႇ။ PSI ၼႆႉ မၢႆၶႂၢမ်းဝႃႈ ပဵၼ်လူမ်းၶႃႈၼေႃႈ။ ပႃးၼႆႉၵေႃႈ ပဵၼ်လူမ်းဢိူဝ်ႈၶႃႈ တႄႉၶဝ်ဢဝ်ဝတ်ႉထႅင်ႈမဵဝ်းၶႃႈၼႃႇ။ တႄႇဝႃႈ PSI ၼႆႉ ႁဝ်းဝႃႈ မၼ်းတွင်ႈ ႁဝ်းတူၺ်းပၵတိႁဝ်းၼႆႉၶႃႈၼေႃႈ 1 2 3 ႁဝ်းၵေႃႈတူၺ်းၸိူင်ႉၼၼ်ၶႃႈၼေႃႈ။ ၼႆၶႃႈ ငၢႆႈငၢႆႈၵေႃႈ တူၺ်းဢဝ်ၵႃႈၼႆႉၶႃႈ။ ဢၼ်ၼႆႉၶႃႈ ပီႈၼွင်ႉၶဝ် ထႃႈႁူႉၸိူင်ႉၼၼ်ၵေႃႈ ဢွၼ်ၵၼ်ၵႂႃႇၶျႅၵ်ႉလူတ်ႉၽႂ်မၼ်းၶႃႈၼေႃႈ။ ဢေႃႈၶႃႈ ထႃႈဝႃႈ ၶလိပ်ႉဝီႇတီႇဢူဝ်ႇၶွင်ၶႃႈၼႆႉ မီးၽွၼ်းလီတႃႇပီႈၼွင်ႉၼႆၵေႃႈ ယႃႇယွၼ်းၵူတ်းလၢႆႉ ၵူတ်းသျႄး ထႃႈပဵၼ်ၼႂ်း ယူႇထုပ်ႉၵေႃႈ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းပၼ်ဢိတ်းၶႃႈၼေႃႈ။ ပေႃးဝႃႈ ၶႃႈတေမီးၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ မႃးၾၢၵ်ႇပၼ်ပီႈၼွင်ႉ လႆႈႁူႉလႆႈႁၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။